မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ၸီႉသင်ႇႁႂ်ႈပိၵ်ႉဢိုတ်းႁူင်းႁဵၼ်းသွၼ်လိၵ်ႈလၢႆတီႈ ၼႂ်းၸႄႈဝဵင်းမိူင်းမိတ်ႈ။ ၼႆႉယွၼ်ႉပၢင်တိုၵ်း တပ်ႉသိုၵ်း SSPP/SSA လႄႈ ၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်ၵႂႃႇ တီႈႁိမ်းဝၢၼ်ႈဢုမ် လႄႈ ဝၢၼ်ႈပုင်ႇၵၢင် မိူဝ်ႈဝၼ်းထီႉ 17 လိူၼ်သႅပ်ႇထႅမ်ႇပႃႇၼၼ်ႉ။ တႄႉၵေႃႈ ၶဝ်ၶိုၼ်းတႂ်ႈလွၼ်ႉႁဵၼ်း ဢၼ်ၵႂႃႇၶိုၼ်ႈႁဵၼ်းၸိူဝ်းၼႆႉ ၶိုၼ်းလူင်းမူတ်းယဝ်ႉၼႆၶႃႈ။ ၶဝ်တႂ်ႈလွၼ်ႉႁဵၼ်း လူင်းၵျွင်းပႅတ်ႈယဝ်ႉၶႃႈ။ တီႈဝၢၼ်ႈဢုမ် လႄႈ ၼွင်ႉပုင်ႇၵၢင်ၼၼ်ႉၶႃႈ။ ဢေႃႈ ႁူင်းႁဵၼ်းသွၼ်လိၵ်ႈ ဢၼ်လႆႈပိၵ်ႉဢိုတ်းၵႂႃႇၼၼ်ႉ ပဵၼ်ႁူင်းႁဵၼ်းၸၼ်ႉၵၢင် ဢၼ်မီးတီႈဝၢၼ်ႈပုင်ႇၵၢင် လႄႈ ႁူင်းႁဵၼ်းၸၼ်ႉငဝ်ႈ ဢၼ်မီးတီႈဝၢၼ်ႈဢုမ်။ ယွၼ်ႉသွင်ဝၢၼ်ႈၼႆႉ မီးႁိမ်းၸမ်တိၼ်လွႆႁူၺ်ႈၶမ်း လႄႈ သိုၵ်းမၢၼ်ႈၸင်ႇလႆႈၸီႉသင်ႇႁႂ်ႈပိၵ်ႉဢိုတ်းႁူင်းႁဵၼ်း။ ၶဝ်တေၸႅမ်ႈမႃးၼႆၶႃႈ ဢၼ်မိူဝ်ႈလဵဝ် ဢၼ်ၵၢပ်ႈၵၼ်ဝႆႉတႄႉၵေႃႈ ဢဵၼ်ႁႅင်းၶဝ်ၼႆႉ တေမီးယူႇ 80 ပၢႆလႄႈၼႆႉ။ ဢူဝ်ႈ ၸိူင်ႉၼႆ မိူင်းၼႆႉ ၸၼ်ႉတႄႉၵေႃႈ တေလီယူႇၶႃႈ ပေႃးဝႃႈ ၶဝ်ၸွမ်း ၸွမ်းတဝ်ႈ ၸွမ်းၼႂ်းၶိူၼ်ႇ တၢင်းၶိင်ႇဝႃႈ ၸိူင်ႉၼႆ ၶဝ်ၵေႃႈ မီးပၼ်ႁႃတေႃႇၶဝ်ၶႃႈၼေႃႈ။ ၸွမ်းတဝ်ႈၼႂ်းၶိူၼ်ႇၼႆႉၵေႃႈ တေၸၢင်ႈသုမ်းတိုဝ်းၵၼ် ႁိုင်မႃး မိူဝ်ႈၼၼ်ႉၼၼ်ႉၵေႃႈ ပႆႇၸၢင်ႈဝႃႈၶႃႈ ပေႃးဝႃႈ ၶဝ်ၶိူၼ်ႇၼႆႉ တေၸၢင်ႈယၢပ်ႇၵၼ်ယဝ်ႉၶႃႈ။ ဢေႃႈ ပိူင်ပဵၼ်ပၢင်တိုၵ်းတႄႉ မိူဝ်ႈပူၼ်ႉမႃး ဝၼ်းထီႉ 16 လိူၼ်သႅပ်ႇထႅမ်ႇပႃႇၼၼ်ႉ ၽူႈၵွၼ်းပွၵ်ႉ ဢၼ်မီးၼႂ်းၸႄႈဝဵင်းမိူင်းမိတ်ႈ သူင်ႇလိၵ်ႈၸူး SSPP/SSA ႁႂ်ႈထွႆတပ်ႉ ယွၼ်ႉၾၢႆႇ SSPP/SSA ဢမ်ႇထွႆလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်တင်းသိုၵ်းမၢၼ်ႈ။ ယၢမ်းလဵဝ် သိုၵ်းတင်းသွင်ၾၢႆႇ ထႅမ်ႁႅင်းၶဵင်ႈၶႅင်ၵၢၼ်သိုၵ်းၵၢၼ်ဝႆႉယူႇၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း မႂ်ႇသုင်ၶႃႈ။